တိၼ်ၼၼ်ႉ ယူႇတီႈတႅမ်ႇသေတႃႉၵေႃႈ ၸၢင်ႈမေႃဢွၼ်ႁဝ်းႁွတ်ႈတီႈသုင်လႆႈယူႇ။ သူပ်းၼၼ်ႉ ယူႇတီႈသုင်သေတႃႉၵေႃႈ ပေႃးႁဝ်းဢမ်ႇမေႃၽၢင်ႉၸိုင် ၸၢင်ႈမေႃဢွၼ်ႁဝ်းတူၵ်းတႅမ်ႇဢိူဝ်ႈ။ ၽႃႉမိတ်ႈၽၢႆၼၼ်ႉ ပႆႇလီၵူဝ်တၢၼ်ႇ သူပ်းႁဝ်းလၢတ်ႈၽိတ်း။ ၽႃႉမိတ်ႈတႅင်းၺႃးၼၼ်ႉ ႁွႆးမၼ်းတင်းၸၢင်ႈမေႃႁၢႆလႆႈယူႇ။ ၵႂၢမ်းလၢတ်ႈၵူၼ်းႁဝ်းၼၼ်ႉ သင်ဝႃႈမၼ်းၵႂႃႇတႅင်းၺႃးပိူၼ်ႈၸိုင် ႁွႆးမၼ်းၼၼ်ႉ ၸၢင်ႈၸပ်းပႃးၵႂႃႇထိုင်တၢႆၵွၼ်ႇဢိူဝ်ႈ။ ၶၢဝ်းယၢမ်းၼၼ်ႉ ပဵၼ်ယႃႈလီ တႃႇတေလိုမ်းလႆႈၵူႈလွင်ႈလွင်ႈဢိူဝ်ႈ။ လွင်ႈမၢင်လွင်ႈၼၼ်ႉ ႁဝ်းဢမ်ႇၶႂ်ႈလိုမ်းသေတႃႉၵေႃႈ ၵႃႈလႆႈပွႆႇၵႂႃႇၸွမ်းၶၢဝ်းယၢမ်း။ လွင်ႈမၢင်လွင်ႈသမ်ႉ ႁဝ်းၶႂ်ႈလိုမ်းယူႇသေတႃႉၵေႃႈ ၵႃႈလႆႈပႂ်ႉၶၢဝ်းယၢမ်း။ ၶၢဝ်းယၢမ်းၼႆႉ မၢင်ပွၵ်ႈၵေႃႈလီသေလၢႆ၊ ၶၢဝ်းယၢမ်းၼႆႉ မၢင်ပွၵ်ႈၵေႃႈ မွင်းႁႂ်ႈၸဵဝ်းပူၼ်ႉ ပေႃးၶႂ်ႈၸိူမ်ႁၢႆၵႂႃႇမိူင်းၵူၼ်းၵွၼ်ႇဢိူဝ်ႈ။ ၵူၼ်းႁဝ်းမီးၶၢဝ်းယၢမ်း 24 ၸူဝ်ႈမူင်း ပဵင်းၵၼ်ၵူႈၵေႃႉဢိူဝ်ႈ။ ၵူၼ်းယွၼ်းၵေႃႈ မီးၶၢဝ်းယၢမ်း 24 ၸူဝ်ႈမူင်းယဝ်ႉ၊ ၵူၼ်းမီးၵေႃႈ မီးၶၢဝ်းယၢမ်း 24 ၸူဝ်ႈမူင်းယဝ်ႉ။ ၵူၺ်းၵႃႈ ၶၢဝ်းယၢမ်းၵူၼ်းႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈ ၵႃႈၶၼ်မၼ်းဢမ်ႇပဵင်းၵၼ်။ ၶၢဝ်းယၢမ်းၼၼ်ႉ ပဵၼ်ယႃႈလီလႄႈ မီးၵႃႈၶၼ်တႃႇၵူၼ်းႁဝ်းၵူႈၵေႃႉ။ ယႃႇပွႆႇႁႂ်ႈၶၢဝ်းယၢမ်းမီးၵႃႈၶၼ်ႁဝ်းၼၼ်ႉ လုတ်ႈႁၢမ်းၵႂႃႇပႅတ်ႈလၢႆလၢႆလႄႈ ၶတ်းၸႂ်ႁဵတ်းႁႂ်ႈၶၢဝ်းယၢမ်းမႂ်းၼၼ်ႉ မီးၵႃႈၶၼ်လႄႈ။